ၸဝ်ႈပဵၼ်ၽႂ်လႃႇ။ ၶႃႈၸိုဝ်ႈဝႃႈ သိတ်ႉထၢတ်ႈ လုၵ်ႉမႃးတီႈမိူင်းၵပီႇလဝတ်ႉ။ ၸဝ်ႈသမ်ႉႁဵတ်းႁိုဝ်သေ မႃးထိုင်ၼႂ်းထိူၼ်ႇၼႆႉလႃႇ။ ၶႃႈပွႆႇပႅတ်ႈႁိူၼ်းသေမႃး။ ၸဝ်ႈတေႁဵတ်းလႆႈႁိုင်သေၵႃႈႁိုဝ်။ တေႃႇၶႃႈပေႃးတေႁူႉၸႅင်ႈႁၼ်လႅင်း တေႃႇၶႃႈပေႃးတွပ်ႇၶေႃႈထၢမ်ၵူႈလွင်ႈလႆႈ။ ႁဵတ်းသင်လႃႇ။ ၸဝ်ႈဢမ်ႇယၢမ်ႈလူပပ်ႉထမ်းႁႃႉ။ ၶႃႈလူတူၺ်းယဝ်ႉ။ ၵူၺ်းၵႃႈ မၼ်းမိူၼ်လွင်ႈပႅတ်ႉလႅၼ်။ ယွၼ်ႉသင်လႃႇ။ ယွၼ်ႉပိူဝ်ႈဝႃႈ မၼ်းမီးလၢႆးၵႄႈယူႇ ၵူၺ်းၵႃႈ ဢမ်ႇမီးလွင်ႈတၢင်း။ မၼ်းမီးၶေႃႈထၢမ် ၵူၺ်းၵႃႈ ဢမ်ႇမီးၶေႃႈတွပ်ႇ။ ၸဝ်ႈသမ်ႉၶႂ်ႈၵႂႃႇတီႈလႂ်လႃႇဢေႈ။ ၶႃႈၶႂ်ႈၵႂႃႇတီႈၵျွင်းသင်ႇၶမ်း ဢရႃႇလရသေႇ။ လႆႈၶၢဝ်ႇဝႃႈ ၵျွင်းသင်ႇၶမ်းမၼ်းမီးၽၢႆႇႁွင်ႇမိူင်းဝေႇသႃႇလီႇ မၼ်းၸဝ်ႈမီးတပႄးတင်းၼမ်။ ၸွင်ႇၸဝ်ႈၵေႃႉႁူႉတၢင်းၵႂႃႇမၼ်းၶႃႈႁိုဝ်။ ၶႃႈႁူႉၽႅဝ်ဢေႃႈ။ မၼ်းၸဝ်ႈပဵၼ်သြႃႇၶႃႈလူး။ တႄႉၶႃႈႁႃႉ။ ပေႃးၼၼ် ၸဝ်ႈဢွၼ်ၶႃႈၵႂႃႇၸွင်ႇလႆႈ။ လႆႈၽႅဝ်ဢေႃႈ။ ပေႃးၼၼ် ၵႂႃႇၵမ်းလဵဝ်လႃႈ။ ၶႃႈၶႂ်ႈထူပ်းမၼ်းၸဝ်ႈၵမ်းလဵဝ်ယဝ်ႉ။ ယိူၼ်ႉၵၼ်လႄႈ သြႃႇႁဝ်းသွၼ်ဝႆႉဝႃႈ လွင်ႈၸႂ်ၼႅတ်ႈၸႂ်ဝႆးၼႆႉ ပဵၼ်တီႈယူပ်ႈယမ်ႁူဝ်ၸႂ်ဝႃႈ။ လွင်ႈယိူၼ်ႉၵၼ်ၼႆႉ ပဵၼ်လွင်ႈဢွင်ႇပေႉၶိုင်ႈၼိုင်ႈ၊ ထႅင်ႈၶိုင်ႈၼိုင်ႈသမ်ႉ ပဵၼ်လွင်ႈမေႃယူႇမေႃၵိၼ်။ မႃးလႄႈ။ ၼပ်ႉယမ်ၶႃႈၸဝ်ႈၵုရု။ ၸွမ်းၼင်ႇၶေႃႈသင်ႇသွၼ်ၸဝ်ႈႁဝ်းၼၼ်ႉ ၶႃႈၵႂႃႇယွၼ်းတၢင်းၵိၼ်မႃးယဝ်ႉၶႃႈ။ ၸဝ်ႈယွၼ်းၵိၼ်ဢဝ်ႁင်းၵူၺ်းႁႃႉ။ ပွင်ႇဝႃႈ သရေႇၸဝ်ႈၼႆႉ ဢမ်ႇၸႂ်ႈဢၼ်ႁႄႉတၢင်းယဝ်ႉ။ ၼႂ်းၵၢၼ်ထႅမ်သၢင်ႈပႃႇရမီႇၵဝ် ၵဝ်ဢမ်ႇႁူႉၸွမ်းလွင်ႈပဵၼ်မႃးၸဝ်ႈ။ ၵူၺ်းၵႃႈ ၼႂ်းသၢႆတႃၸဝ်ႈ မီးၶေႃႈထၢမ်ပဵၼ်လၢႆလၢၼ်ႉၶေႃႈ။ ၸဝ်ႈႁဝ်းလၢတ်ႈၸႂ်ႈယဝ်ႉၶႃႈ ၸဝ်ႈၵုရု။ ၵူၺ်းၵႃႈ ၶႃႈယုမ်ႇဝႃႈ ၶႃႈတေလႆႈၶေႃႈတွပ်ႇတင်းမူတ်းၼႂ်းၶေႃႈထၢမ် ပေႃးၶႃႈၵႄႈလိတ်ႈမၼ်းလႆႈၶေႃႈၼိုင်ႈ။ ၶေႃႈလႂ်လႃႇ။ ၸွင်ႇၸဝ်ႈႁဝ်းတေယွမ်း ႁပ်ႉၶႃႈပဵၼ်တပႄးႁိုဝ်။ ၸဝ်ႈယုမ်ႇယမ်ၼိူဝ်ၵဝ်တႄႉႁႃႉ။ ၶႃႈဢမ်ႇယုမ်ႇတၢင်းႁူႉၽၢႆႇၼွၵ်ႈ။ ၶႃႈလူပပ်ႉပေႇတၢင်ႇလႄႈပပ်ႉထမ်းယဝ်ႉ။ ၵူၺ်းၵႃႈ မၼ်းပဵၼ်တၢင်းႁူႉပိူၼ်ႈ ဢမ်ႇၸႂ်ႈလွင်ႈတူဝ်ၶႃႈထူပ်း။ ဝၢႆးသေၶႃႈလူယဝ်ႉ ၶႃႈၵေႃႈဢမ်ႇလႆႈၶေႃႈတွပ်ႇသင်။ ၼၼ်ႉပွင်ႇဝႃႈ တၢင်းႁူႉဢၼ်ၶႃႈလႆႈၼၼ်ႉ မၼ်းဢမ်ႇတဵမ်ထူၼ်ႈ။ ၶႃႈၶႂ်ႈလဵပ်ႈႁဵၼ်းတူၺ်း ႁႂ်ႈပေႃးႁူႉလွၼ်ႉၵႅၼ်ႇၵူၼ်းႁဝ်း။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ တေလႆႈဢဝ်သမႃႇထိသေႁဵတ်း။ ၼႂ်းသဵၼ်ႈတၢင်းသမႃႇထိ တႃႇႁႂ်ႈၶဝ်ႈထိုင်သၢၼ်ႇ တေလႆႈဢိင်ပိုင်ႈၸဝ်ႈႁဝ်းၵူၺ်း။ လွင်ႈသင်ႇသွၼ်ၸဝ်ႈႁဝ်းၼႆႉ တေတွပ်ႇပၼ်ၶေႃႈထၢမ်ၶႃႈလႆႈ။ မၼ်းၶိုၵ်ႉလိုၵ်ႉတႄႉတႄႉ။ တၢင်းၶႂ်ႈႁူႉၶႂ်ႈႁၼ်ၸဝ်ႈၼႆႉ တေဢွၼ်ၸဝ်ႈထိုင်ၵႂႃႇတီႈဢၼ်လွတ်ႈလႅဝ်းလူင်ၼၼ်ႉဢေႃႈ။ ၸဝ်ႈၵႂႃႇၵိၼ်ၵွၼ်ႇလႄႈ ၸင်ႇၵွႆႈမႃးဢုပ်ႇၵၼ်။ ၸဝ်ႈၼၢင်းႁဝ်းတူၺ်းလူး၊ ဝၢႆးသေႁႃးၽၢတ်ႇၸဝ်ႈၸၢႆးၼႆႉ မၼ်းၼႆႉဢမ်ႇယွမ်းၵိၼ်ဢီႈသင်ၶႃႈ၊ ၼမ်ႉၵေႃႈမၼ်းဢမ်ႇယွမ်းၵိၼ်။ ပေႃးပဵၼ်ၸိူင်ႉၼႆ မၼ်းၸၢင်ႈထိုင်တၢႆၵွၼ်ႇၶႃႈဢေႃႈ။ ၵႂႃႇႁွင်ႉမေႃယႃမႃးတူၺ်းလူး။ ၶႃႈၸႂ်ႉၵူၼ်းၵႂႃႇယဝ်ႉ၊ တိုၵ်ႉမႃးယူႇၶႃႈယဝ်ႉ။ ၵဝ်ၵေႃႈဢမ်ႇၵိၼ်သင်လႆႈမိူၼ်မႂ်းယဝ်ႉ။ ၵူၺ်းၵႃႈ ၸဝ်ႈမႄႈလၢတ်ႈဝႃႈ ၵူၼ်းႁဝ်းတေလႆႈၵိၼ်ပိူဝ်ႈယူႇ ၵိၼ်ဢိတ်းၼိုင်ႈလႄႈ။ ဝၢင်းၶႂၢင်ႉပၼ်ၼႃႈ၊ ၵဝ်လိုမ်းဢွႆႇၽိူင်းမႂ်းဢိူဝ်ႈၼႆႉ။ ထိုင်ၶၢဝ်းယၢမ်းၼင်ႈသမႃႇထိယဝ်ႉ ၸဝ်ႈဢွၼ်ႇ။ ဢေႃႈၶႃႈ လႆႈၶႃႈဢေႃႈ။ ဢေႃႈ ၸဝ်ႈၵုရု။ ၶႃႈတၢင်ႇၸိုဝ်ႈမၼ်းဝႃႈ ၵၼ်ႇတၵ ၸွင်ႇလႆႈၶႃႈ။ ၸဝ်ႈပေႃးၸၢင်ႈတႅပ်းၶၢတ်ႇၸိူၵ်ႈလေႃးၵီႇယဝ်ႉ၊ တေၶိုၼ်းမႄးသိုပ်ႇထႅင်ႈႁဵတ်းသင်လႃႇ။ ၶႃႈႁၼ်မၼ်းသေ ၶုၵ်းၸႂ်လႆႈမႃးၶႃႈဢေႃႈ။ တႃႇတေလိုမ်းပႅတ်ႈလွင်ႈၸိူဝ်းၼၼ်ႉလႆႈၼႆႉ ပဵၼ်သမႃႇထိ။ ၵၼ်ႇတၵ။ ၵၼ်ႇတၵ ၵိၼ်ၼမ်ႉဢိတ်းၼိုင်ႈလႄႈ။ ထွမ်ႇၼႃႈ၊ ပေႃးမႂ်းဢမ်ႇယွမ်းၵိၼ်ၼမ်ႉ ၸဝ်ႈၸၢႆးတေၸႂ်လမ်မႂ်းတႄႉတႄႉဢိူဝ်ႈၼႆႉ။ ႁိူဝ်ႉ ၵိၼ်ၼမ်ႉလႄႈ ၵၼ်ႇတၵ။ ၶႃႈမွင်ႇၸႂ်ၸွမ်းၶႃႈၼႃႈ။ ၵူၺ်းၵႃႈ ၵၼ်ႇတၵၼႆႉ မၼ်းဢမ်ႇယူႇလႆႈႁိုင်ယဝ်ႉၶႃႈ။ မၼ်းပဵၼ်တူဝ်မီးၸႂ်လူင်၊ မၼ်းတေယူႇလႆႈၸိူင်ႉႁိုဝ်လႃႇ၊ ပေႃးမၼ်းဢမ်ႇၵိၼ်ၼမ်ႉ ဢမ်ႇၵိၼ်ယိူဝ်ႈႁဵတ်းၼႆ။ ၵၼ်ႇတၵ၊ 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 ၵၼ်ႇတၵ။ ဝႃႈဝႆႉ။ မႂ်းပဵၼ်ဢီႈသင်ယဝ်ႉလႃႇၼႆႉ။ ၵၼ်ႇတၵ လုၵ်ႉလႄႈ။ ၵဝ်တေလၢတ်ႈၸဝ်ႈၸၢႆးဝႃႈႁိုဝ်လႃႇၼႆႉ။ ဢမ်ႇလိူဝ်သေသတ်း ယင်းတွင်းဝႆႉတၢင်းႁၵ်ႉသီႇထၢတ်ႈၼၼ်ႉယူႇ။ ၵူၺ်းၵႃႈ တၢင်းႁၵ်ႉၵဝ်ၼႆႉ တႅၵ်ႈၵၼ်တင်းသတ်းတူဝ်ၼႆႉ တမ်းဢမ်ႇလႆႈ။ မိူဝ်ႈလႆႈၽၢတ်ႇၸဝ်ႈမၼ်းၼႆႉ သမ်ႉပေႃးတိူဝ်ႉၸႂ်တၢႆ။ ၵူၺ်းၵႃႈဝႃႈ ၵူၺ်းၵႃႈၵဝ်တိုၵ်ႉယူႇ၊ ၵဝ်တိုၵ်ႉမီးသၢႆၸႂ်ယူႇ။ ယဵၼ်ၸႂ်ဢိတ်းၼိုင်ႈၶႃႈလႄႈ ၸဝ်ႈပီႈ။ ၵၼ်ႇတေႃးၶႃႈၼႃႈ ၸဝ်ႈႁဝ်း။ တေႃႈလဵဝ်ၼႆႉ ၵူၼ်းမိူင်းၵပီႇလဝတ်ႉ မီးၶေႃႈတုၵ်းယွၼ်းၶေႃႈလဵဝ်ၵူၺ်းယဝ်ႉ။ ၼႅတ်ႈၵႂႃႇၸွမ်းၶႆႈၸဝ်ႈၸၢႆးၶိုၼ်းမႃးဝႆးဝႆးၶႃႈလႃႈ ၸဝ်ႈႁဝ်း။ ၵႂႃႇၸွမ်းၶႆႈၸဝ်ႈၸၢႆးၶိုၼ်းမႃးၶႃႈလႃႈ ၸဝ်ႈႁဝ်း။ ပၢင်တိုၵ်းတမ်းဢမ်ႇႁဵတ်းႁႂ်ႈႁဝ်းလိူတ်ႈမႆႈ ပဵင်းထၢၼ်ႇၸဝ်ႈၸၢႆးႁၢႆၵႂႃႇၼႆၶႃႈဢေႃႈ ၸဝ်ႈႁဝ်း။ တေႃႈလဵဝ်ၼႆႉ မိူင်းၵပီႇလဝတ်ႉ ယဵၼ်းပဵၼ်မိူင်းဢမ်ႇမီးၸႂ်ယဝ်ႉၶႃႈ။ တႄႇၸဵမ်ၼႂ်းႁေႃ တေႃႇပေႃးထိုင်ၼႂ်းဝၢၼ်ႈၼႂ်းၼႃး ၽႂ်ၵေႃႈဢမ်ႇပဵၼ်ၵိၼ်ပဵၼ်ၼွၼ်း ပေႃးတၢၼ်ႇဝႃႈ လွင်ႈတၢင်းလီၼႆႉ ဢွၵ်ႇပၢႆႈယၢၼ်ၼီႁဝ်းၶႃႈၵႂႃႇယဝ်ႉၶႃႈ ၸဝ်ႈႁဝ်း။ မၼ်းပဵၼ်ၸိူင်ႉၼၼ်တႄႉၶႃႈ။ ၵဝ်ပၼ်ၵႂၢမ်းမၼ်ႈတီႈသူၵူႈၵေႃႉ၊ ၵဝ်တေၸွမ်းၶႆႈႁႃၸဝ်ႈၸၢႆးသိတ်ႉထၢတ်ႈ ၶိုၼ်းမႃးဝႆးဝႆး။ လွင်ႈငိုပ်းတၼ်တေသုမ်ႇငမ်းၵပီႇလဝတ်ႉ ဢမ်ႇလႆႈထႅင်ႈႁိုင်။ ၸဝ်ႈသိတ်ႉထၢတ်ႈ။ ၸဝ်ႈၵုရုၶႃႈ ၸဝ်ႈၵုရုၶႃႈ။ ယႃႇပေႁႅင်ႉၶႃတူဝ်ၶႃၸႂ်ထိုင်တီႈ ႁႂ်ႈၸဝ်ႈၵဝ်ႇပေႃးယၢပ်ႇၽိုတ်ႇ။ ၶမ်ႈမႃးမႂ်းၼွၼ်းၵတ်းသၼ်ႇယူႇတင်းၶိုၼ်း ႁဵတ်းသင်ဢမ်ႇၵႂႃႇၼွၼ်းၼႂ်းၵျွင်းသင်ႇၶၢမ်းတပႄးၼၼ်ႉလႃႇ။ ၶႃႈတေႁဵတ်းႁိုဝ်ၶဝ်ႈၼွၼ်းလႆႈၶႃႈလႃႇ။ ၸဝ်ႈႁဝ်းတမ်ႈပႆႇလႆႈႁပ်ႉၶႃႈပဵၼ်တပႄး။ ပေႃးၶႃႈယွၼ်းပဵၼ်တပႄးၸဝ်ႈႁဝ်းမိူဝ်ႈလႂ်ၵေႃႈ ၸဝ်ႈၵုမ်ႇယုမ်ႉတေႃႇၶႃႈၸိူင်ႉၼႆၵူၺ်း။ တပႄးပဵၼ်ၽၢႆႇလိူၵ်ႈသြႃႇ။ သြႃႇမွၵ်ႈတူၺ်းဝႃႈ ၵေႃႉဢၼ်ယူႇၽၢႆႇၼႃႈၼႆႉ ၵိုင်ႇတၢၼ်ႇတႃႇတေပဵၼ်တပႄးမၼ်းယူႇႁိုဝ် ဢမ်ႇပဵၼ်။ တႄႇၸဵမ်ၸဝ်ႈမႃးထိုင်တီႈၼႆႈၼႆႉ ၵဝ်လဵပ်ႈႁဵၼ်းတူၺ်းတၢင်းႁဵတ်းၸဝ်ႈ၊ ၵဝ်တိုၵ်ႉၸၢမ်းတူၺ်းၸဝ်ႈယူႇ။ ၸဝ်ႈႁဝ်းၶႂ်ႈၸၢမ်းၸိူင်ႉႁိုဝ်ၵေႃႈလႆႈ၊ ၶႃႈတိုၼ်းတေပူၼ်ႉလႆႈလွင်ႈတၢင်းၸၢမ်းၸဝ်ႈႁဝ်းၼၼ်ႉယူႇ။ ယွၼ်းႁႂ်ႈၸဝ်ႈႁဝ်းႁပ်ႉၶႃႈပဵၼ်တပႄးၵူၺ်းလႃႈ။ ၸဝ်ႈပေႉၵႅၼ်ႇၶႂ်ႈလႆႈတၢင်းႁူႉ၊ ၵဝ်ဢမ်ႇတွၼ်ႉႁၼ်ၽႂ် ၶႂ်ႈလႆႈပေႃးတၢၼ်ႇၸဝ်ႈၼႆႉ။ ၸဝ်ႈမီးတဵမ်ထူၼ်ႈၵူႈလွင်ႈ ဢၼ်သြႃႇၶႂ်ႈႁႂ်ႈမီးၼႂ်းတူဝ်တပႄး။ ၸဝ်ႈမီးၼမ်ႉၸႂ်လီ မေႃယူႇပဵင်းပေႃး လႄႈ လႄႈသင်ၶႃႈ။ တိုဝ်ႉႁဵတ်းၵူႈလွင်ႈႁႂ်ႈပေႃးမိူၼ်ၼင်ႇၸႂ်။ မၼ်းပွင်ႇဝႃႈ ၶႃႈယွၼ်းထၢမ်သြႃႇဢိတ်းၶႃႈလူး။ ထၢမ်တူၺ်းလႄႈ။ သြႃႇၶႃႈ၊ ဢမ်ႇၸႂ်ႈဝႃႈ ၶႃႈယွင်ႈၵူၼ်ႈၸဝ်ႈၵဝ်ႇၵူၺ်းၼႆႉ။ ၶႃႈႁဵၼ်းဢဝ်ပိင်ႇၺႃႇတီႈသြႃႇလၢႆၸဝ်ႈ။ ၶႃႈဢူမ်ဢၢၼ်ႇပပ်ႉၵႃႇထႃႇလႄႈပပ်ႉထမ်းလႆႈမူတ်း။ တႃႇၸဝ်ႈႁဝ်းတေႁပ်ႉၶႃႈပဵၼ်တပႄးၼႆႉ ၶႃႈပေႃးလႆႈပႂ်ႉပဵၼ်လိူၼ်လူင်ဢႃႈ။ ၵူၺ်းၵႃႈ တိုၵ်ႉတႃႇသိတ်ႉထၢတ်ႈသမ်ႉ 2 ဝၼ်းၵူၺ်း ၸဝ်ႈႁဝ်းပေႃးႁပ်ႉပဵၼ်တပႄးယဝ်ႉ။ တၢင်းႁူႉဢၼ်တႄႉၼႆႉ လူဝ်ႇလႆႈမိူၼ်ၵိူဝ်ၸိူမ်ႈၼႂ်းပၢင်ႇလၢႆႇ၊ ၵိူဝ်ၼၼ်ႉဢမ်ႇလႆႈၸိူမ်ႈႁၢႆၵႂႃႇလႂ်။ ပေႃးၵဝ်ဢဝ်သၢႆးၽွင်ဢွၼ်ႇ ဢွႆလူင်းၼႂ်းဝၢၼ်ႇလိၼ်ၼႆႉ ၸဝ်ႈတေႁွင်ႉမၼ်းဝႃႈၸိူင်ႉႁိုဝ် ၼႂ်းတၢင်းတိုဝ်းၵမ်။ ၼင်ႇၸိူင်ႉၼႆတႄႉ ငၢႆႈဝႃႈငၢႆႈလူး။ ပေႃးသၢႆးမၼ်းၼွၼ်းႁူၼ်း ၼမ်ႉၵေႃႈတေၶိုၼ်းသႂ် ထိုင်တီႈပေႃးၵိၼ်လႆႈၼၼ်ႉၵူၺ်းၼႃႇ။ ႁိူဝ်ႉ။ ၵဝ်ထၢမ်ၸဝ်ႈ ၼႂ်းတၢင်းတိုဝ်းၵမ်ဢိူဝ်ႈၼႆႉ ၸဝ်ႈသိတ်ႉထၢတ်ႈလူး။ ဢေႃႈၶႃႈ သြႃႇ။ ၸွင်ႇၸဝ်ႈသပ်းလႅင်းလွင်ႈၼႆႉလႆႈႁိုဝ်။ လႆႈဢေႃႈ။ သၢႆးၼႆႉမိူၼ်ၼင်ႇ ရႃႇၵ လေႃးၽ တေႃးသ လႄႈ မေႃးႁ။ ပေႃးသမႃႇထိႁဝ်းပေႉလႆႈသီႇလွင်ႈၼႆႉ တေၶဝ်ႈထိုင်လွၼ်ႉပိင်ႇၺႃႇ မိူၼ်ၼင်ႇၼမ်ႉသႂ်ၼွၼ်းႁူၼ်း။ ၸၼ်ႉတေႃးပႃႇ ၵဝ်ယုမ်ႇဝႃႈ မႂ်းတေလႆႈၶေႃႈတွပ်ႇၵႂႃႇယဝ်ႉ ဝႃႈႁဵတ်းသင် ၶၢဝ်းတၢင်း 2 ဝၼ်းၵူၺ်း ၵဝ်ႁပ်ႉသိတ်ႉထၢတ်ႈပဵၼ်တပႄးၼႆႉ။ ၼႂ်းၵိူင်းသင်ႇၵယႃႉၶဝ်ၼႆႉ ပုရုသ လႄႈ ပရႃႇၵိတ်ႉ ပဵၼ်သဵတ်ႈၸႃႇဢၼ်မၢၼ်ႇမႅၼ်ႈသွင်ၶေႃႈ။ ပုရုသ ပဵၼ်ၽူႈႁပ်ႉႁွင်း လႄႈ ပရႃႇၵိတ်ႉတိ ပဵၼ်ငဝ်ႈႁၢၵ်ႈၸိူဝ်ႉၽၼ်းလေႃးၵႃႉ။ ပေႃးဝႃႈ ပုရုသ လႄႈ ပရႃႇၵိတ်ႉတိၼႆႉ ဢဝ်လႃႇၵႃႉသေ မႃးႁူမ်ႈႁွမ်းၵၼ် ပေႃးၼႆၸိုင် မၼ်းၵေႃႈမိူၼ်ငူးမီးၵွင်ႉသွင်တူဝ် ၸင်ႇႁဵတ်းႁႂ်ႈၸၢတ်ႈပၢၼ်ၵိူတ်ႇၶိုၼ်ႈ ၵိူတ်ႇပဵၼ်ၵူၼ်း ၵိူတ်ႇပဵၼ်တူၼ်ႈမႆႉ မၢၵ်ႇဝၢၵ်ႈတၢင်းၵိၼ် လႄႈ ၼူၵ်ႉၶဝ် သတ်းၶဝ် ၸိူဝ်းၼႆႉ။ ၵူၺ်းၵႃႈ ႁႂ်ႈတွင်းဝႆႉဝႃႈ လွင်ႈဢဝ်တူဝ်ၸဝ်ႈၵဝ်ႇဢွၵ်ႇတီႈလႃႇၵႃႉလႆႈၼၼ်ႉ ပဵၼ်လွင်ႈၽေႇဝူတ်ႈ။ သြႃႇႁဝ်းၶႃႈ၊ လၢႆးၵျၢင်ႉၵမ်သင်ႇၵယႃႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ၶႃႈတႄႉႁူႉတင်းသွင်လွင်ႈဢႃႈ။ လၢႆးၵျၢင်ႉၵမ်သင်ႇၵယႃႉ လႄႈ သင်ႇၵယႃႉတသၼၼႆႉ မၼ်းမိူၼ်ၵၼ်ဢႃႈ၊ ပိူင်ႈၵၼ်တီႈၸိုဝ်ႈမၼ်းၵူၺ်းလူင်။ ဢမ်ႇၸႂ်ႈလူး၊ မၼ်းပိူင်ႈၵၼ်ၼမ်ၼႃႇ။ မၼ်းပဵၼ်ႁူၺ်ႈလိုၵ်ႉလူင် ဢၼ်ဢမ်ႇမီးဝၼ်းၶၢမ်ႈလႆႈ။ ဢၼ်သီႇထၢတ်ႈထၢမ်ၼၼ်ႉ ပဵၼ်သင်ႇၵယႃႉယေႃးၵႃႉ၊ ပဵၼ်လွၵ်းလၢႆးၶႂ်ႈဢွၵ်ႇပူၼ်ႉ။ ဢၼ်ၸဝ်ႈထၢမ်ၼၼ်ႉသမ်ႉ ပဵၼ်သင်ႇၵယႃႉတသၼ၊ မၼ်းၵဵဝ်ႇၶွင်ႈလူၺ်ႈတၢင်းႁၼ်ထိုင်ၵူၺ်း၊ မၼ်းပႅၵ်ႇပိူင်ႈၵၼ်ၼမ်ၼႃႇ။ ၼႂ်းဢၼ်ၵူၼ်းႁူႉၸၵ်းသဵၼ်ႈတၢင်း လႄႈ ၵူၼ်းဢၼ်ပႆယူႇၼိူဝ်သဵၼ်ႈတၢင်း၊ လႃႇၵႃႉဢၼ်ဢွၵ်ႇမႃးၼႂ်းၸႂ်ၼၼ်ႉ ႁဵတ်းႁႂ်ႈႁဝ်းၸပ်းတၢင်းယၢမ်ႈ၊ ႁဵတ်းႁႂ်ႈႁဝ်းဝူၼ်ႉထိုင်။ တၢင်းဝူၼ်ႉသမ်ႉၵႂႃႇၽိူမ်ႉထႅမ်ပၼ်လႃႇၵႃႉႁႂ်ႈၼမ်ၶိုၼ်ႈထႅင်ႈ။ မၼ်းပဵၼ်ၵူင်းပၼ်ႇတူင်ႇလူင် ဢၼ်ဢမ်ႇမီးတီႈတိူၵ်ႈ။ သြႃႇႁဝ်းၶႃႈ၊ ႁဝ်းသမ်ႉတေလႆႈထိင်းၸႂ်ၸိူင်ႉႁိုဝ်ၶႃႈ။ ၼပ်ႉလူမ်းထူၺ်ႈၸႂ်သေထိင်း။ လၢႆးၵျၢင်ႉၵမ်သင်ႇၵယႃႉၼႆႉ ဢၼ်လမ်ႇလွင်ႈသေပိူၼ်ႈၼႆႉ မၼ်းပဵၼ်လွင်ႈၼပ်ႉလူမ်းထူၺ်ႈၸႂ်။ ၵူၼ်းႁဝ်းၼႆႉ ထူၺ်ႈၸႂ်ၶဝ်ႈဢွၵ်ႇ တင်းၶူႈၼင်ၵူႈဝၼ်း။ ၵူၺ်းၵႃႈ တၢင်းႁဵတ်းဢၼ်ၼႆႉ မၼ်းတေလႅၵ်ႈလၢႆႈယူႇၵူႈၶၢဝ်းယၢမ်း။ ပေႃးႁဝ်းထူၺ်ႈၸႂ်ၶဝ်ႈႁူးၶူႈၼင်ၽၢႆႇသၢႆႉ မၼ်းႁွင်ႉဝႃႈ ဢီႇရၼတ်ႉထိ ဢမ်ႇၼၼ် ႁႅင်းၸၼ်ၵၢင်ဝၼ်း။ ပေႃးႁဝ်းထူၺ်ႈၸႂ်ၶဝ်ႈႁူးၶူႈၼင်ၽၢႆႇၶႂႃ မၼ်းႁွင်ႉဝႃႈ ပဵင်ႇၵၼတ်ႉထိ ဢမ်ႇၼၼ် ႁႅင်းၸၼ်လုၵ်ႈလိူၼ်။ မၼ်းမီးဢဵၼ်လိူတ်ႈလဵၵ်ႉလဵၵ်ႉ ယူႇဝႆႉတီႈၵွင်းၶူႈၼင်တင်းသွင်ၽၢႆႇ။ ပေႃးႁဝ်းႁဵတ်းႁႂ်ႈမၼ်းၵိုတ်းၼိမ်လႆႈတင်းသွင်ၽၢႆႇ မၼ်းတေပုၵ်းၸႂ်ႁဝ်းႁႂ်ႈတိုၼ်ႇ။ ဢေႃႈ ၸဝ်ႈၽူႈၵူၼ်းလီၶဝ် လူႇတၢၼ်းပၼ်သေၵမ်း။ ႁႂ်ႈၶိုၼ်ႈယႂ်ႇသေၵမ်း။ မိူၼ်ၶႃႈယၢမ်ႈႁၼ်ၸဝ်ႈႁဝ်းဝႆႉဢေႈ။ ဢေႃႈ။ ၸဝ်ႈပဵၼ်ၸဝ်ႈၸၢႆးသိတ်ႉထတ်ႉထ ၵေႃးတမ မိူင်းၵပိလဝတ်ႉ ၸွင်ႇၸႂ်ႈႁိုဝ်။ ၸဝ်ႈၸၢႆးသိတ်ႉထတ်ႉထ ၵေႃးတမ ၶိူဝ်းၶုၼ်သၵ်ႉၵျႃႉႁႃႉၼႆ။ ၶႃႈယၢမ်ႈမိူဝ်းၶဝ်ႈပွႆးၶႅၵ်ႇၸဝ်ႈႁဝ်း ၸွမ်းၸဝ်ႈၼၢင်းဢမ်ႇပႃႇပႃႇလီႇ။ ၵူၺ်းၵႃႈ ႁဵတ်းသင်ၸဝ်ႈႁဝ်းမႃးႁဵတ်းၵူၼ်းယွၼ်းလႃႇ။ ၶဝ်ႈမိူဝ်းၵိၼ်ၶဝ်ႈၼႂ်းႁိူၼ်းၵွၼ်ႇလႄႈ။ ပေႃးၼၢင်းဢမ်ႇပႃႇပႃႇလီႇႁူႉတႄႉ မၼ်းတေၸႂ်လမ်ႁင်းၶႃႈတႄႉဢေႃႈၼႆ။ ၼွင်ႉယိင်း ႁဝ်းဢမ်ႇၸႂ်ႈၸဝ်ႈၸၢႆးယဝ်ႉ၊ ႁဝ်းပဵၼ်ၽူႈသူင်သိၼ်။ တႃႇတေမိူဝ်းၵိၼ်ၶဝ်ႈၼႂ်းႁိူၼ်းသူၼၼ်ႉ မၼ်းဢမ်ႇထုၵ်ႇမႅၼ်ႈ။ ႁဝ်းယွၼ်းၵႂႃႇၵွၼ်ႇ။ ထိုင်ၶၢဝ်းယၢမ်းမိူဝ်းၵျွင်းသင်ႇၶၢမ်းႁဝ်းၶိုၼ်းယဝ်ႉ။ सत्य कथा, पुरुषार्थ कथा, सुनो सुनो सिद्धार्थ कथा। ၸဝ်ႈတေလႆႈယွၼ်းတၢင်းၵိၼ်တီႈၵူၼ်းဝၢၼ်ႈ။ ၼင်ႇၵႃႈမၼ်းတေတဵမ်လႆႈၼႂ်းၵွၵ်းၼႆႉၵူၺ်း။ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်သေယွၼ်းလႃႇ။ တူၺ်းၼႃႈ။ ဢေႃႈ ၸဝ်ႈၽူႈၵူၼ်းလီၶဝ် လူႇတၢၼ်းပၼ်ဢိတ်းၼိုင်ႈၶႃႈ။ ႁဵတ်းၸိူင်ႉၼႆဢႃႈ။ မႃးလႄႈ။ ဢေႃႈ ၸဝ်ႈၽူႈၵူၼ်းလီၶဝ် လူႇတၢၼ်းပၼ်သေၵမ်း။ ႁႂ်ႈၶိုၼ်ႈယႂ်ႇသေၵမ်း။ ႁဵတ်းသင်ၼႃႈတႆးၵေႃႉႁႃး သမ်ႉပေႃးယူႇလူင်ဝႆႉလႃႇ။ ႁဝ်းပႅၵ်ႇပိူင်ႈၸႂ် မိူဝ်ႈႁဝ်းယုၵ်ႉမိုဝ်းပၼ်ၽွၼ်းၼၼ်ႉ။ မၼ်းပဵၼ်လွင်ႈထမ်ႇမတႃႇ။ ပေႃးမီးၵူၼ်းၼပ်ႉယမ်ၸဝ်ႈ ၸႂ်ၸဝ်ႈၵေႃႈ ႁူႉၶႂ်ႈပၼ်ၽွၼ်း တီႈၶဝ်ယူႇယဝ်ႉ။ မႃးလႄႈ။ ပေႃးႁဝ်းလၢတ်ႈၸႂ်ႈယဝ်ႉ တႆးၵေႃႉဢိူၺ်း၊ ပေႃးၸဝ်ႈလိူၵ်ႈပႆသဵၼ်ႈတၢင်းဢၼ်ၼႆႉယဝ်ႉ တိၼ်ၸဝ်ႈၵေႃႈ မၼ်းတေၼၢပ်ႈၵႂႃႇႁင်းၵူၺ်းမၼ်းၵူၺ်း။ ႁႃး ၵူၺ်းၵႃႈ ယႃႇပႆဝႆးၼႃႇ၊ ႁႃးပႆၸွမ်းသမ်ႉ ပေႃးဢမ်ႇၶႂ်ႈၶိုတ်းလႆႈယဝ်ႉ။ ဢိူဝ်ႈ ၼႄႈ ပေႃးသမႃႇထိၸဝ်ႈမၼ်ႈလီ ပေႃးပဵၼ်ထၢၼ်ႇၼႆႉတႄႉ ၸဝ်ႈၼႆႉတႄႉ တိုၼ်းတေလႆႈပဵၼ်မုၼိ ၽူႈယိင်ႈယႂ်ႇလူင်တႄႉတႄႉယဝ်ႉဢႃႈ။ ၼႆႉယဝ်ႉ ၵျွင်းသင်ႇၶၢမ်း ၸဝ်ႈယသေႉဢႃႇလႃႇလ။ ၸဝ်ႈၵေႃႉႁဝ်းဝႃႈ ၸွင်ႇၸဝ်ႈယသေႉဢႃႇလႃႇလ တေႁပ်ႉႁဝ်းပဵၼ်တပႄးႁိုဝ်လႃႇၼႆ။ ဢိူဝ်ႈ မၼ်းၸဝ်ႈႁပ်ႉယဝ်ႉဢိူဝ်ႈ၊ မၼ်းၸဝ်ႈတိုၼ်းတေႁပ်ႉ။ ပေႃးၸဝ်ႈပူၼ်ႉလႆႈလွင်ႈသွပ်ႇၸၢမ်းမၼ်းၸဝ်ႈတႄႉ ၼႂ်းၸုမ်းႁဝ်းၶႃႈၼႆႉ လွင်ႈသမႃႇထိမၼ်းၸဝ်ႈၼၼ်ႉ ဢမ်ႇမီးၽႂ်ၶိုတ်းလႆႈယဝ်ႉ။ ဢမ်ႇမီးၽႂ်ယူႇလႃႇ။ ၼၼ်ႉၼႃႇ ၸဝ်ႈယသေႉဢႃႇလႃႇလ။ ၶဝ်ဢွၼ်ၵၼ်ၵႂႃႇလႂ်ၶႃႈလႃႇၼႆႉ။ ၶဝ်ဢွၼ်ၵၼ်ၵႂႃႇႁႃတီႈၼင်ႈသမႃႇထိ တွၼ်ႈတႃႇတူဝ်ၸဝ်ႈၵဝ်ႇ။ ၸဝ်ႈၵုလုၼႆႉ ပေႉလမ်ၼမ်ႉလႆႈႁိုင်လႃႇ။ မၼ်းပဵၼ်လွၵ်းလၢႆးၼင်ႈသမႃႇထိမၼ်းၸဝ်ႈဢိူဝ်ႈ၊ ႁွင်ႉဝႃႈ လွၵ်းလၢႆးၼင်ႈသမႃႇထိသႅင် တႃႇႁဵတ်းႁႂ်ႈသမႃႇထိၵႅၼ်ႇၶႅင်။ မၼ်းၸဝ်ႈၵၼ်ႈၸႂ်ဝႆႉသေ တင်ႈသမႃႇထိၼႂ်းၼမ်ႉ။ ၸဝ်ႈၼႅတ်ႈဢွၼ်ၶႃႈၵႂႃႇထူပ်းမၼ်းၸဝ်ႈဝႆးဝႆးလႃႈ။ ၸဝ်ႈပႂ်ႉမႃးႁိုင်ၼႃႇယဝ်ႉ၊ ပႂ်ႉထႅင်ႈဢိတ်းၼိုင်ႈလႄႈ။ ၸဝ်ႈတေလႆႈၵႂႃႇထူပ်းသြႃႇႁဝ်းၼႆႉ မိူဝ်ႈၽွင်းမၼ်းၸဝ်ႈ ၼင်ႈတီႈၼင်ႈမၼ်းၼၼ်ႉၵူၺ်း။ ၼပ်ႉယမ်ၶႃႈ သြႃႇႁဝ်း။ သြႃႇႁဝ်းၶႃႈ ၸိုဝ်ႈမၼ်းႁွင်ႉဝႃႈ သီႇထၢတ်ႈ။ မၼ်းပွႆႇပႅတ်ႈႁိူၼ်းယေးသေ မႃးႁႃသြႃႇႁဝ်းၼႆႉ ယွၼ်ႉၶႂ်ႈလႆႈတၢင်းႁူႉၶႃႈဝႃႈ။ မၼ်းၶႂ်ႈမႃးယွၼ်းႁဵတ်း တပႄးၸဝ်ႈႁဝ်းၶႃႈ။ မၼ်းလုၵ်ႉတီႈမိူင်းၵပီႇလဝတ်ႉသေ လတ်းထိူၼ်ႇလတ်းၶိူဝ်းလူင်မႃးၶႃႈဢေႃႈ။ ႁႃးမႃးထူပ်းၵၼ်ၸွမ်းတၢင်း။ ၼပ်ႉယမ်ၶႃႈ ၸဝ်ႈသြႃႇ။ ၸွင်ႇၸဝ်ႈတေယွၼ်းလႆႈႁိုဝ်။ ယွၼ်ႉၶႂ်ႈယွၼ်းလႄႈ ၶႃႈၸင်ႇမႃးတီႈၼႆႈ။ ၵဝ်ဢမ်ႇလႆႈဝႃႈယွၼ်းတၢင်းႁူႉၼႃႇ။ ၸွင်ႇမႂ်းတေယွၼ်းၵိၼ်ၶဝ်ႈလႆႈႁႃႉၼႆၵႂႃႇ။ ၶႃႈပွႆႇၽႃႈပႅတ်ႈၵူႈၸိူဝ်ႉၵူႈလွင်ႈယဝ်ႉ။ ၶႃႈတေယွၼ်းဢဝ် တၢင်းၵိၼ်လႄႈတၢင်းႁူႉၶႃႈဢေႃႈ။ ထိုင်ၶၢဝ်းယၢမ်းယွၼ်းၵိၼ်ၶဝ်ႈယဝ်ႉ။ ဢွၼ်မၼ်းၵႂႃႇယွၼ်းၵိၼ်သေလႄႈ။ သြႃႇလူင်ၵေႃႉၼႆႉ မၼ်းဢမ်ႇယွမ်းႁပ်ႉၶႃႈပဵၼ်တပႄး။ ယိူၼ်ႉၵၼ်လႄႈ တႆးၵေႃႉ ယိူၼ်ႉၵၼ်လႄႈ။ ၸွင်ႇၸဝ်ႈႁၼ်ၼူၵ်ႉလႅဝ် ဢၼ်မိၼ်ယူႇၼိူဝ်တွင်ႉၾႃႉၼၼ်ႉႁိုဝ်။ ႁၼ်ၶႃႈဢေႃႈ သြႃႇႁဝ်း။ ပေႃးဝႃႈႁဝ်းလႆႈၶဝ်ႈၵႂႃႇၼႂ်းလူင်သမႃႇထိၼၼ်ႉလိုၵ်ႉယဝ်ႉ ၸဝ်ႈၵေႃႈတေမိူၼ်ၼင်ႇမၢၵ်ႇႁိၼ်လူင်တမ်းဝႆႉ။ ၼူၵ်ႉလႅဝ်ၵေႃႈ မၼ်းတေထၢင်ႇဝႃႈၸဝ်ႈပဵၼ်မၢၵ်ႇႁိၼ်သေ မိၼ်လူင်းမႃးတီႈႁိမ်းၸဝ်ႈ။ ၸၢတ်ႈတေႃးပႃႇ။ ႁႃႉ။ ၵဝ်ႁၼ်မႂ်းဢၢၼ်းႁဵတ်းတီႈသီႇထၢတ်ႈလီလီယဝ်ႉ။ ၶႃႈႁဵတ်းဢီႈသင်ဢႃႈ။ မႂ်းထၢမ်တူဝ်ၸဝ်ႈၵဝ်ႇလီလီလူး။ မႂ်းတိုၵ်ႉယႃႉၸၢတ်ႈပၢၼ်ၸဝ်ႈၵဝ်ႇယူႇၼႃႈ။ ၸဝ်ႈသီႇထၢတ်ႈၼႆႉ မၼ်းပဵၼ် မႁႃႇပုရိသ ၽူႈယိင်ႈယႂ်ႇ။ ယႃႇဝႃႈတေပဵၼ်ၸဝ်ႈ ယႃႇဝႃႈတေပဵၼ်ၶႃႈလႃႈ တေႃႇသြႃႇႁဝ်းၵေႃႈ တမ်းတႅၵ်ႈမၼ်းလႆႈၵွၼ်ႇဢိူဝ်ႈၼႆ။ ႁႃႉ။ ပေႃးၼၼ် ၶႃႈယွၼ်းၵၼ်တေႃႇ။ တေဢဝ်ၼႆႉၵႂႃႇ ၶႃႈတေဢမ်ႇယႃႉၵဝ်းသမႃႇထိသီႇထၢတ်ႈထႅင်ႈယဝ်ႉၶႃႈ။ ၼပ်ႉယမ်ၶႃႈ သြႃႇႁဝ်း။ ၸဝ်ႈသိတ်ႉထၢတ်ႈလူး။ သြႃႇႁဝ်းၶႃႈ မၼ်းတိုၵ်ႉၼင်ႈသမႃႇထိယူႇ။ ၶႃႈဝႃႈ ႁဝ်းဢမ်ႇထုၵ်ႇလီၵႂႃႇယႃႉၶၢဝ်းယၢမ်းမၼ်း။ သိတ်ႉထၢတ်ႈၼႆႉ တၢင်းၶႂ်ႈႁူႉၶႂ်ႈႁၼ်မၼ်းၼႆႉ ၼမ်ၼႃႇ။ ၵဝ်ထၢင်ႇတႄႉမၼ်း ပွႆႇပႅတ်ႈတၢင်းသိူဝ်းၼႂ်းလေႃးၵီႇသေ တႃႇတေမႃးႁႃတၢင်းႁူႉ ဢၼ်မၼ်းၶႂ်ႈႁူႉ။ ၵၼ်ႇတေႃးၶႃႈလႃႈ သြႃႇဢိူၺ်း၊ ၶႃႈဢမ်ႇၶႂ်ႈယွင်ႈၵူၼ်းၸဝ်ႈၵဝ်ႇဢေႃႈ။ ၵူၺ်းၵႃႈ ၶႃႈၼႆႉ ၽႃႈဝၢင်းလႆႈၼမ်လိူဝ်သိတ်ႉထၢတ်ႈယဝ်ႉၼႄႇ။ တၢင်းသိူဝ်းလေႃးၵီႇ ဢၼ်ၶႃႈပွႆႇပႅတ်ႈၼႆႉ ၸဝ်ႈႁဝ်းတေဢၢမ်းတႃပေႃးလိူၵ်ႇၵႂႃႇၼေႃႈ ပေႃးႁူႉ။ ၶႃႈၼႆႉပဵၼ်လုၵ်ႈၸၢႆးၵူၼ်းၵႃႉသထေးလူင် ၼႂ်းမိူင်းဢင်ႇၵႃႉဢေႃႈ။ မၼ်းပဵၼ်ၸဝ်ႈၸၢႆးသိတ်ႉထထၵေႃးတမ။ ၸဝ်ႈၸၢႆးသိတ်ႉထၢတ်ႈၼႆႉ ၵေႃႉဢၼ်ဢမ်ႇၸႂ်ႉလၢၵ်ႈၼၢၵ်ႈသေ ဢဝ်ပေႉလႆႈၸဝ်ႈပသေႇၼတီႇ မိူင်းၵေႃးသလ။ လုၵ်ႈၸၢႆးၸဝ်ႈသုတ်ႉထေႃးတၼ ၼေႃႇတႅၼ်းၶိူဝ်းၸၢဝ်းၶိူဝ်းသၵ်ႉၵျႃႉ ၸဝ်ႈၸၢႆးသိတ်ႉထထၵေႃးတမ။ ဢိူဝ်ႈ ၸဝ်ႈၸၢႆးဝႃႈၼၼ်ၼႆႉ။ ၵမ်းၼႆႉ ၸဝ်ႈလၢတ်ႈလူး၊ ၽႂ်ဢႃႈ ၶႂ်ႈမီးတၢင်းႁူႉၼမ်လိူဝ်သေၽႂ်ၼႆႉ။ ဢႃႈၼေႃႈ။ ၸဝ်ႈၸၢႆးဝႃႈၼၼ်။ ထိုင်ၶၢဝ်းယၢမ်းဢွၵ်ႇႁႃတူင်ႇၵိၼ်ယဝ်ႉ၊ ၸိူဝ်းသူၵႂႃႇလႃႈ။ ဢမ်ႇလီယုမ်ႇသေဢိတ်းႁေ လုၵ်ႈၸၢႆးၶုၼ်ႁေႃၶမ်း မႃးႁဵတ်းၵူၼ်းယွၼ်းဝႃႈၼႆ။ ဢၼ်လၢၵ်ႇလၢႆးတႄႉ မၼ်းဢမ်ႇသမ်ႇမႅၼ်ႈသေဢိတ်းဢေႃႈ။ ဢမ်ႇမိူၼ်မၢင်ၵေႃႉၼေႃႈ။ ၼေႃႈ။ ၼၼ်ႉယဝ်ႉဝႃႈ။ မၼ်းပဵၼ်ၸဝ်ႈသိတ်ႉထထၵေႃးတမ ၵေႃႉဢၼ်ၸဝ်ႈဢသိတမုၼိ ယၢမ်ႈတွၵ်ႇပေႇတၢင်ႇဝႆႉ။ သိတ်ႉထထ ၵေႃႉဢၼ်ထုၵ်ႇတွၵ်ႇဝႆႉဝႃႈ တေဢွၼ်ဢဝ်ဝေႇၼေႇယသတ်ႉတဝႃႇ ၵႂႃႇထူပ်းလွင်ႈၵတ်းယဵၼ်တီႈၼႂ်းၸႂ် ႁဵတ်းႁႂ်ႈတၢင်းတုၵ်ႉၶ ဝွတ်ႈဝွတ်ႈဝၢႆးႁၢႆ။ သိတ်ႉထထ ၵေႃႉဢၼ်တေပဵၼ်ၽူႈယိင်ႈယႂ်ႇသုင်သုတ်း မၼ်းသမ်ႉ မၼ်းမႃးယွၼ်းပဵၼ်တပႄးၵဝ်လႃႇၼႆ။ ၶႃႈဢမ်ႇႁူႉတႄႉတႄႉဢေႃႈ ဝႃႈတူဝ်ၶႃႈၼႆႉ တေၵိုင်ႇထုၵ်ႇယူႇႁႃႉၼႆ။ တိုၵ်ႉတႃႇၸဝ်ႈၸၢႆးလႆႈ လႆႈမႃးၼင်ႈသမႃႇထိ ၵတ်းၵတ်းယဵၼ်ယဵၼ်ယူႇတီႈၼႆႈ ၵဝ်လႆႈယဵၼ်းပဵၼ်ၵူၼ်းၸႂ်ႉငဝ်ႈၼႃႇၼႆ။ မၼ်းတေမီးမဵတ်ႉတႃႇၵႃႈႁိုဝ်ၼႆ။ ဢိူဝ်ႈ။ ၵၼ်ႇတေႃးၼႃႇတႆးၵေႃႉ ႁဝ်းၵၢၼ်ႉဢဝ်ၶဝ်ႈမႃးပၼ်သူ တူၺ်းလူး ၶဝ်ႈသမ်ႉတူၵ်းပႅတ်ႈႁေ ၶႃႈၼႆႉတႄႉ ၵၢမ်ႇႁၢႆႉပေႇၸႂ် ႁဝ်းလႆႈၶၢမ်ႇၵႂႃႇယွၼ်းမႃးလဵင်ႉသူ ပိူဝ်ႈႁႂ်ႈသူလႆႈၼင်ႈသမႃႇထိလီလီ တူၺ်းလူးၵမ်းၼႆႉ ဢိုပ်းဢဝ်ၼႃႇၵဝ်ၵမ်းၼႆႉ ဢိူဝ်ႈ တူၺ်းလူး တူၺ်းလူး ၼႆႉဢႃႈ ၼႆႉဢႃႈ ၶဝ်ႈၶႃႈၼႆႉ တူၺ်းလူး ဢမ်ႇလီၵိၼ်ဢဝ်ၼႃႇၼႆႉ မိူဝ်ႈၼႆႉၼႆႉ။ ၸဝ်ႈၸၼ်ႇတေႃးပႃႇ ၸဝ်ႈၵိၼ်ၶဝ်ႈႁဝ်းၼႆႉလႃႈ၊ ႁဝ်းဢမ်ႇၵိၼ်ယဝ်ႉ။ ႁႃး။ ၸဝ်ႈသိတ်ႉထၢတ်ႈဢိူၺ်း။ သြႃႇႁဝ်းဢမ်ႇလႆႈဝၢႆႇမႃးတူၺ်း ႁဵတ်းႁိုဝ်ႁူႉဝႃႈပဵၼ်ၶႃႈလႃႇ။ သြႃႇလႄႈမႄႈၼႆႉ မၼ်းဢမ်ႇမီးလွင်ႈပႅၵ်ႇပိူင်ႈသင်ၵၼ်လူး။ သဵင်ၽိုၼ်ႉတူဝ်လုၵ်ႈၵူၺ်းၵေႃႈ မႄႈပေႃးတွင်းလႆႈယဝ်ႉ။ ႁိူဝ်ႉ ဢဝ်ဝႆႉလႄႈ ၸဝ်ႈၵိၼ်လႄႈဢၼ်ၼႆႉ မၼ်းတေႁဵတ်းႁႂ်ႈၸႂ်ၸဝ်ႈၵတ်းယဵၼ်။ ၶႃႈဢမ်ႇပွင်ႇၸႂ်ဝႃႈ ႁဵတ်းသင်ၸဝ်ႈႁဝ်းမီးမဵတ်ႉတႃႇၼိူဝ်ၶႃႈ ၼမ်ပေႃးပဵၼ်တၢၼ်ႇၼႆႉ။ ၵူၺ်းၵႃႈ ၶႃႈမီးလွင်ႈတုၵ်းယွၼ်း။ လၢတ်ႈမႃးလႄႈ။ မိူဝ်ႈထိုင်ၶၢဝ်းယၢမ်းၵႂႃႇတုင်းၵိၼ်ၼၼ်ႉ ၸွႆႈပုၵ်းၶႃႈဢွၵ်ႇတီႈသမႃႇထိဢိတ်းၼိုင်ႈ။ ၶႃႈဢမ်ႇၶႂ်ႈႁႂ်ႈပိူၼ်ႈလႆႈမႃးယၢပ်ႇယွၼ်ႉၶႃႈ။ ၽႂ်ယၢပ်ႇယွၼ်ႉၸဝ်ႈလႃႇ။ တွင်းဝႆႉၼႃ သိတ်ႉထၢတ်ႈ။ ၵၢၼ်ၼင်ႈသမႃႇထိၼႆႉ မၼ်းလမ်ႇလွင်ႈလိူဝ်သေ လွင်ႈယွၼ်းၵိၼ် လႄႈၵဝ်ပဵၼ်သြႃႇသူ ၵွပ်ႈၼႆၵဝ်ႁူႉလီ ဝႃႈၽႂ်ထုၵ်ႇလီၼင်ႈသမႃႇထိ လႄႈၽႂ်ထုၵ်ႇလီလႆႈၵႂႃႇယွၼ်းၵိၼ်။ ၵွပ်ႈၼႆ ၸဝ်ႈယႃႇၶီၸႂ် လၢတ်ႈမႃးတူၺ်းလူးဝႃႈ ၸဝ်ႈထိုင်ၸၼ်ႉလႂ်ယဝ်ႉ။ သြႃႇႁဝ်းၶႃႈ၊ မိူဝ်ႈတႄႇမၼ်း ၶႃႈမိူၼ်ပိဝ်ယူႇၼိူဝ်ၵၢင်ႁၢဝ်။ ဝၢႆးသေၼၼ်ႉ ၶႃႈၵေႃႈလိုမ်းၶၢဝ်းယၢမ်းၵႂႃႇလွႆးလွႆး။ ၼၼ်ႉပဵၼ်လွင်ႈလီဢိူဝ်ႈၼၼ်ႉ။ ၵမ်းၼၼ်ႉ ၶႃႈၵေႃႈဝဝ်တူဝ်ဝဝ်ၸႂ်လႄႈ မီးတၢင်းသိူဝ်း။ ၵူၺ်းၵႃႈ ပေႃးၶႃႈလုတ်ႈဢွၵ်ႇသမႃႇထိယဝ်ႉ တၢင်းၶီငဝ်မွင်ၸႂ်ၼၼ်ႉၵေႃႈမႃးၶိုၼ်း။ ဝၢႆးသေၼၼ်ႉ ၸႂ်ၶႃႈၵေႃႈသၼ်ႇတူင်ႉၶွၼ်းဝႆ။ ယႃႇပေၸႂ်လဵၵ်ႉၸွမ်းဢၼ်ႁူဝ်ၸႂ်ၸဝ်ႈသၼ်ႇတူင်ႉၶွၼ်းဝႆၼၼ်ႉလႃႈ။ တီႈလမ်ႇလွင်ႈတႄႉ ၸဝ်ႈႁဵတ်းႁႂ်ႈႁူဝ်ၸႂ်ၸိုၼ်ႈပၢင်ႇမိူၼ်ၼင်ႇတွင်ႉၾႃႉလႆႈယဝ်ႉ။ သဵၼ်ႈတၢင်းယၵ်ႉယဵမ်ႈတူဝ်ၸႂ်ၸဝ်ႈၵဝ်ႇၼႆႉ ပဵၼ်လွင်ႈဢဝ်ၸႂ်ၸပ်းဝႆႉတီႈတူဝ်ၸဝ်ႈၵဝ်ႇ။ မၼ်းမိူၼ်သၢႆးၽွင်ဢၼ်ယူႇၼႂ်းၼမ်ႉၼၼ်ႉ။ ယႃႇပေၵႂႃႇၶဝ်ႇၶွၼ်းမၼ်း။ ႁႂ်ႈယၵ်ႉယဵမ်ႈလူင်းလိုၵ်ႉလိုၵ်ႉၼႂ်းၸႂ်ၸဝ်ႈၵဝ်ႇ ယဝ်ႉၸဝ်ႈၸင်ႇတေႁၼ်ဝႃႈ မၼ်းပဵၼ်ဢၼ်ဝၢင်ႈပဝ်ႇ ဢၼ်ဝၢင်ႈပဝ်ႇ။ ႁႂ်ႈတႆႈၾႆးဝႆႉသေ ဢဝ်ၸႂ်ၸပ်းတီႈယွတ်ႈၾႆး။ ပႅၵ်ႉသမ်ႉဝႃႈၸႂ်တေလုတ်ႈ ၵူၺ်းၵႃႈသမႃႇထိဢမ်ႇလုတ်ႈ။ ၼင်ႇဢၼ်ၵၢင်ၸႂ်ၶႂ်ႈပဵၼ်ၼၼ်ႉ ႁႂ်ႈတဵမ်ထူၼ်ႈ။ ႁဵတ်းသင်ၸဝ်ႈလႅပ်ႈမႆႈၸႂ်ဝႆႉလႃႇၼႆႉ။ သြႃႇႁဝ်း၊ သိတ်ႉထၢတ်ႈၼႆႉ မၼ်းၼင်ႈသမႃႇထိမႃးထပ်းၵၼ် 2 ဝၼ်းယဝ်ႉ။ မၼ်းဢမ်ႇၵိၼ်ၶဝ်ႈၵိၼ်ၼမ်ႉသင်။ ၶႃႈၵူဝ်ဝႃႈ မၼ်းတေပဵၼ်ၵႂႃႇသေလွင်ႈလွင်ႈဢေႃႈ။ မၼ်းဢမ်ႇပဵၼ်သင်လေႃႈ။ သိတ်ႉထၢတ်ႈတိုၵ်ႉၼပ်ႉလူမ်းထူၺ်ႈၸႂ်မၼ်းယူႇဢိူဝ်ႈၼၼ်ႉ။ မၼ်းႁွတ်ႈထိုင်သမႃႇထိၸၼ်ႉသုင်ယဝ်ႉ။ မၼ်းထိုင်ၵႂႃႇတီႈဢၼ်ပွႆႇၽႃႈတူဝ်ၶိင်းဝႆႉၵိုတ်းတၢင်းလင်ယဝ်ႉ။ တၢင်းၵိၼ်မၼ်းတႄႉ ပဵၼ်တၢင်းၸူမ်းသိူဝ်းဢၼ်မီးၼႂ်းၸႂ်မၼ်းဢိူဝ်ႈ။ ဢမ်ႇၸႂ်ႈငၢႆႈငၢႆႈ တႃႇတေထိုင်ၸၼ်ႉ ဢၼ်သိတ်ႉထၢတ်ႈထိုင်ၵႂႃႇတေႃႈလဵဝ်ၼႆႉလႆႈ။ ၸဝ်ႈယႃႇမႆႈၸႂ်။ ဢေႃႈၶႃႈ။ ၵႂႃႇ ၵႂႃႇလိုဝ်ႈသေလႄႈ။ ၸဝ်ႈၼင်ႈသမႃႇထိမႃး 2 ဝၼ်းတဵမ်တဵမ်ယဝ်ႉ။ ၶႃႈဢမ်ႇတၼ်းႁူႉၶၢဝ်းယၢမ်းသေဢိတ်းၶႃႈ သြႃႇႁဝ်း။ ပွၵ်ႈၼႆႉ ၶႃႈလႆႈတုမ်ႉတိူဝ်ႉသၢႆလႅင်းဢၼ်ဢူၼ်ႈဢွၼ်ႇ မၼ်းမိူၼ်ၶူၼ်ၼူၵ်ႉဝဝ်ဝဝ်ၼၼ်ႉ ယူႇတီႈၵႆၵႆသေ ပိဝ်လူင်းၵႂႃႇ ၽၢႆႇတႂ်ႈတွင်ႉၾႃႉသီသွမ်ႇၼႆႉ။ မိူဝ်ႈတႄႇမၼ်းမိူၼ်ၼင်ႇၼူၵ်ႉ သမ်ႉၶိုၼ်းမိူၼ်မွၵ်ႇၵုမ်ႈ ဢၼ်ၶႃႈယုၵ်ႉႁႂ်ႈသုင်ၶိုၼ်ႈ။ ၵမ်းၼၼ်ႉ ၶႃႈၵေႃႈ လိုမ်းႁၢင်ႈလိုမ်းတူဝ်ၵႂႃႇလွႆးလွႆး။ ၶႃႈယိၼ်းမႃးၼႂ်းၸႂ် မိူၼ်ဝႃႈၶႃႈပဵၼ်တူၼ်ႈမႆႉ တမ်းယူႇၼိူဝ်ၼင်လိၼ်။ ၶႅၼ်ၶႃႁဝ်းတင်းသွင်ၽၢႆႇ သမ်ႉယိုတ်ႈယၢဝ်းဢွၵ်ႇၵႂႃႇ။ ၸိူင်ႉၼၼ်ႁႃႉ၊ သိုပ်ႇပဵၼ်ႁိုဝ်ၵႂႃႇထႅင်ႈလႃႇ။ ယဝ်ႉၶႃႈၵေႃႈ ထူပ်းၺႃးလွင်ႈပၢင်ႇပဝ်ႇပႅတ်ႈမူတ်း လႄႈ ၶႃႈ တူဝ်ၸႂ်ၶႃႈၵေႃႈ ၼိမ်ယဵၼ်လီၼႃႇ မိူၼ်ၼင်ႇမႄႈၼမ်ႉဢၼ်ၼိမ်ယဵၼ် လႄႈ ၶႃႈၵေႃႈမီးလွင်ႈႁူမ်ၸူမ်း ယွၼ်ႉလႆႈထူပ်းလွင်ႈၼိမ်ယဵၼ်ၸိူင်ႉၼၼ်။ ၸႂ်ၶႃႈယိၼ်းပဵၼ်မႃးၸိူင်ႉၼၼ်ၶႃႈ။ တေႃႈလဵဝ်ၼႆႉ ၸဝ်ႈလႄႈၶႃႈၼႆႉ ဢမ်ႇပိူင်ႈသင်ၵၼ်ယဝ်ႉ။ ဢမ်ႇၸႂ်ႈၸိူင်ႉၼၼ်ၶႃႈ သြႃႇ။ ၵဝ်ၸႂ်ႉၶၢဝ်းယၢမ်း 70 ပီ တႃႇၶဝ်ႈမႃးထိုင်သၢၼ်ၸၼ်ႉၼႆႉလႆႈ။ ၵူၺ်းၵႃႈၸဝ်ႈ ၸႂ်ႉၶၢဝ်းယၢမ်းဢဝ် 2 လိူၼ်ၵူၺ်း။ ၶႃႈၼႆႉယွင်ႈဢၢမ်းၸဝ်ႈတႄႉတႄႉဢေႃႈ။ ယႃႇဝႃႈၼၼ်ၶႃႈ သြႃႇႁဝ်း။ ၶႃႈဢမ်ႇတႅၵ်ႈၸဝ်ႈႁဝ်းလႆႈ ဢမ်ႇတႅၵ်ႈလႆႈၶႃႈ။ ၸႂ်ၶႃႈၼႆႉၼိမ်ယဵၼ် မိူဝ်ႈယူႇၼႂ်းသမႃႇထိၵူၺ်း။ ၵူၺ်းၵႃႈ ပေႃးဢွၵ်ႇတီႈသမႃႇထိယဝ်ႉ ၶႃႈၵေႃႈလႆႈထူပ်းတၢင်းသုၵ်ႉယုင်ႈလႄႈလွင်ႈၶမ်ၸႂ်။ လွင်ႈၼိမ်ယဵၼ်ၼႂ်းၸႂ်ၶႃႈၵေႃႈ ၼႄႁၢင်ႈၽၢင်လွင်ႈတၢင်းၸဵပ်းသႅပ်ႇလႄႈတုၵ်ႉၶ ၶိုၼ်းပဵၼ်လွင်ႈသုၵ်ႉသၵ်ႉဢူၼ်ႈဢၢၼ်တီႈၼႂ်းႁူဝ်ၸႂ်ၶႃႈ။ သြႃႇႁဝ်းၶႃႈ၊ ၸဝ်ႈႁဝ်းၸွႆႈသွၼ်ပၼ်လွၵ်းလၢႆးပၢၵ်ႈပႅတ်ႈတၢင်းတုၵ်ႉၶၼႆႉၸွင်ႇလႆႈၶႃႈ။ ၼင်ႇၵႃႈႁူႉၼၼ်ႉ သွၼ်ပၼ်သဵင်ႈမူတ်းယဝ်ႉ၊ ဢမ်ႇၵိုတ်းသင်ယဝ်ႉ။ တၢင်းမေႃၵဝ်သဵင်ႈယူတ်းယဝ်ႉ၊ ၶႃႈဢမ်ႇမီးလွင်ႈသင် တေပၼ်ၸဝ်ႈလႆႈထႅင်ႈယဝ်ႉ။ ၵဝ်ၵေႃႈထဝ်ႈမႃးယဝ်ႉ။ ၵဝ်မုင်ႈမွင်းဝႃႈ ၸဝ်ႈတေသိုပ်ႇပုတ်ႈတိၼ်တၢင်မိုဝ်း ၵျွင်းသင်ႇၶၢမ်းၵဝ်ၵႂႃႇထႅင်ႈမိူဝ်းၼႃႈ။ ၶႃႈတပႄးၼႆႁႃႉ။ ၸႂ်ႈယဝ်ႉ သီႇထၢတ်ႈဢိူၺ်း၊ တၢင်းႁူႉၸဝ်ႈၵေႃႈ ပေႃးပဵင်းၵဝ်ယဝ်ႉၼႃႇ တေႃႈလဵဝ်ၼႆႉ။ ႁႂ်ႈဢဝ်တၢင်းႁူႉၸဝ်ႈၼၼ်ႉသေ သိုပ်ႇတႆႈၵွၵ်းၾႆးဢၼ်မႂ်ႇၵႂႃႇလႄႈ။ သြႃႇႁဝ်းၶႃႈ၊ သြႃႇႁဝ်းႁၼ်ၵႃႈၶၼ်ၶႃႈတပႄး။ ၵူၺ်းၵႃႈ ၶႃႈယွၼ်းၶၢဝ်းယၢမ်း တႃႇဝူၼ်ႉလွင်ႈၼႆႉဢိတ်းၼိုင်ႈ။ လႆႈဢိူဝ်ႈ၊ ၸၢမ်းဝူၼ်ႉတူၺ်းလႄႈၼႃႈ။ ၵဝ်တေပႂ်ႉမုင်ႈမွင်းၶေႃႈတွပ်ႇတီႈၸဝ်ႈယူႇ။ ၼပ်ႉယမ်ၶႃႈ သြႃႇႁဝ်း။ သၽႃႇဝၾႆးၼႆႉ လီၼႃႇၼေႃႈ။ မၼ်းပၼ်ထၢတ်ႈဢုၼ်ႇ တီႈၵူၼ်းၵေႃႉဢၼ်ၵတ်း၊ မၼ်းမိုဝ်ႉႁုင်ပၼ် တွၼ်ႈတႃႇၵူၼ်းၵေႃႉဢၼ်တွင်ႉမႆႈ။ သင်ၸိူဝ်ႉဝႃႈ ၾႆးပဵၼ်တွၼ်ႈတႃႇႁိူၼ်းလင်လဵဝ်ၵူၺ်း၊ ႁဵတ်းပၼ်ၵၢၼ်တႃႇၵူၼ်းႁိူၼ်းလဵဝ်ၵူၺ်း၊ ၾႆးတေပွႆႇႁႂ်ႈၵူၼ်းထႅင်ႈတင်းၼမ် ယူႇၼႂ်းတီႈလပ်းသိင်ႇ လႄႈ တၢင်းၵတ်းၼၢဝ်ႁႃႉ။ ၵဝ်ၼပ်ႉယမ်သြႃႇႁဝ်းတႄႉၸႂ်ႈယူႇ၊ ၵူၺ်းၵႃႈ ၵဝ်ၼႆႉ ၶိုၼ်းထွႆလင်ဢမ်ႇလႆႈယဝ်ႉ။ ၸၼ်ႉဢၼ်ၵဝ်ႁဵၼ်းႁူႉမႃးၼႆႉ မၼ်းဢမ်ႇပႆႇယဝ်ႉတူဝ်ႈ။ ၵဝ်တေႁႃသဵၼ်ႈတၢင်းၶိုၼ်ႈၸၼ်ႉ ႁႂ်ႈမၼ်းသုင်လိူဝ်ၼႆႉထႅင်ႈ။ ၵဝ်တေႁႃသဵၼ်ႈတၢင်း ဢၼ်တေဢွၵ်ႇမူၼ်ႉပူၼ်ႉလွတ်ႈလႆႈ ၼႂ်းသမ်ႇသရႃႇလူင်ၼႆႉ။ သြႃႇႁဝ်းၶႃႈ၊ သီႇထၢတ်ႈလႆႈယူႇၼႂ်းၵျွင်းသင်ႇၶၢမ်းမၼ်း၊ ဢမ်ႇၼၼ်ၵေႃႈ မၼ်းပွႆႇပႅတ်ႈႁဝ်းၵႂႃႇႁဝ်းၶႃႈယူႇၼႆ။ သီႇထၢတ်ႈၼႆႉ မၼ်းဢမ်ႇတၢပ်ႈယွၼ်းၶႂၢင်ႉၽႂ်ယဝ်ႉ။ ၵူၺ်းၵႃႈ ၵဝ်ယုမ်ႇယမ်ဝႃႈ ပေႃးမၼ်းတေၵႂႃႇ မၼ်းတိုၼ်းတေလၢတ်ႈယူႇ။ ဢေႃႈ သီႇထၢတ်ႈ ဢမ်ႇလႆႈၵႂႃႇလႆႈလူး ပုၼ်ႉယိူင်။ မၼ်းတိုၵ်ႉၽိုၵ်းၵၼ်ႈလူမ်းထူၺ်ႈၸႂ်တႂ်ႈၼမ်ႉယူႇ။ သီႇထၢတ်ႈ၊ ယူႇဝႃႈၸဝ်ႈၵႂႃႇပႅတ်ႈႁဝ်းယဝ်ႉၼႃႈ။ တႃႇတေပုတ်ႈတိၼ်တၢင်မိုဝ်း လၢႆးၵျၢင်ႉတိုဝ်းၵမ်ၵဝ်ၼႆႉ မီးၸဝ်ႈၵူၺ်းယဝ်ႉ။ ဢုတ်းႁပ်ႉဢဝ်ၵျွင်းသင်ႇၶၢမ်းၵဝ်ၼႆႉလႃႈ။ ၸဝ်ႈႁဝ်းမီးမဵတ်ႉတႃႇၼိူဝ်ၶႃႈၼမ်တႄႉတႄႉ။ ၵူၺ်းၵႃႈ ၶႃႈမီးမၢင်လွင်ႈၼႂ်းၸႂ်။ လၢတ်ႈလႄႈ လၢတ်ႈၵမ်းလဵဝ်လႄႈ ယႃႇၶမ်ၸႂ်။ သြႃႇႁဝ်းၶႃႈ၊ ၶႃႈၶႂ်ႈဢွၵ်ႇတီႈမုၵ်ႉၸုမ်း။ ၶႃႈမီးတၢင်းသိူဝ်း ဢၼ်လႆႈမီးသြႃႇၸိူင်ႉၸဝ်ႈႁဝ်း။ ၸဝ်ႈႁဝ်းဢမ်ႇထၢမ်ဝႃႈ ယွၼ်ႉသင်လႄႈ ၶႃႈလၢတ်ႈၸိူင်ႉၼႆ။ ၵဝ်ႁွတ်ႈထိုင်သၢၼ်ႇသမႃႇပၢတ်ႈ ၸၼ်ႉၸဵတ်းယဝ်ႉ။ ၵဝ်ႁူႉလွင်ႈၼႆႉလီယူႇ လႄႈ ၵဝ်ၵေႃႈလႆႈသွၼ်တၢင်းႁူႉဢၼ်ၼႆႉပၼ်ၸဝ်ႈၵႂႃႇယဝ်ႉ။ ၺၢၼ်ႇတၢင်းႁူႉၸဝ်ႈၼႆႉ တေၵႂႃႇလႆႈၵႆလိူဝ်သေၼႆႉထႅင်ႈ သၢၼ်ႇၸၼ်ႉပႅတ်ႇ ဢမ်ႇၼၼ် ၵႆသေၼၼ်ႉ။ သြႃႇႁဝ်းၶႃႈ၊ ပေႃးၼၼ် သြႃႇႁဝ်းၸွႆႈၸီႉတၢင်းပၼ်ဢိတ်းၼိုင်ႈၶႃႈလူး။ မီးၽႂ်ဢၼ်တေသွၼ်ပၼ်ၶႃႈ ႁႂ်ႈၶဝ်ႈထိုင်သၢၼ်ႇၸၼ်ႉပႅတ်ႇလႆႈ။ ၸဝ်ႈတေလႆႈဢွၵ်ႇၶၢဝ်းတၢင်း ၵႂႃႇတီႈတိူင်းမၵထ။ ၸဝ်ႈယသေႇလူင် ဢုတၵမႁႃႇမုၼိ မၼ်းၸဝ်ႈၸၢင်ႈၸၢၼ်ဢဝ်ၸဝ်ႈထိုင်ၵႂႃႇလႆႈတီႈၸၼ်ႉသုင်လိူဝ်သေၼႆႉထႅင်ႈ။ သြႃႇႁဝ်းၶႃႈ၊ ပေႃးဝႃႈၶႃႈႁူႉလႆႈထိုင်ၸၼ်ႉၼၼ်ႉ ပေႃးၼႆတႄႉ ၶႃႈတေၶိုၼ်းမႃးလၢတ်ႈပၼ်သြႃႇႁဝ်းယူႇ။ ၵဝ်တေပႂ်ႉမွင်းဝၼ်းၼၼ်ႉ။ ပေႃးဝႃႈၵဝ်ဢမ်ႇပႆႇတၢႆသေၵေႃႈ။ သြႃႇႁဝ်း၊ သြႃႇႁဝ်း ႁဵတ်းသင်ၶႃႈလႃႇၼၼ်ႉ သြႃႇ။ ဢဝ်သၢႆးတီႈႁွႆးတိၼ်မၼ်း မႃးတၢင်ႇၼႃႈၽၢၵ်ႇၵဝ်ဢိူဝ်ႈ။ ထၢင်ႇတေဢမ်ႇမီးတိုဝ်ႉတၢင်းထႅင်ႈယဝ်ႉ၊ တွၼ်ႈတႃႇၸၢတ်ႈၼႆႉ တေဢမ်ႇမီးထႅင်ႈယဝ်ႉ။ မႁႃႇပုရိသလူင် ၽၢတ်ႇႁဝ်းၵႂႃႇယဝ်ႉ။ ပူၼ်ႉမႃးလၢႆၵၢပ်ႈလၢႆပၢၼ် ၸင်ႇတေမီးၵူၼ်းၸိူင်ႉမၼ်းၸဝ်ႈၼႆႉ မႃးၵိူတ်ႇသေပွၵ်ႈၼိုင်ႈဢိူဝ်ႈ။ ၸိူဝ်းၶဝ်ၸဝ်ႈၼႆႉ မႃးႁဵတ်းႁႂ်ႈၵမ်ႇၽႃႇလူင်ဢၼ်ၼႆႉ ႁႂ်ႈမီးသတ်ႉထႃႇလႄႈ လွင်ႈတၢင်းသိူဝ်း။